မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးယူႇၼႂ်းၶွင်ႈယူႇထုပ်ႉ ၸၢႆးထုၼ်း ၶွင်ၼၢႆးယုၵ်ႉလိၼ်မေႃးၶႃႈ။ ယႃႇလိုမ်းတိတ်းတၢမ်းၵၼ်ၶႃႈၼႃႈ။ ၶလိပ်ႉမႃးၼႆႉ ၶႃႈတေဢွၼ်ၵႂႃႇဢဝ်လၢပ်ႇဢၼ်ၶႃႈယိပ်းၼႆႉ လၢပ်ႇသၢႆဝဵတ်ႉ ၶႂ်ႈၸႂ်ႉၶႃႇထႃႇ ၽႂ်ၸႂ်ႉၶႃႇထႃႇ ဢဝ်လႆႈၼႃႈ။ ႁႂ်ႈသတႅတ်ႉၶၢမ်ႈပႆထိုင် ယွၼ်ႉလႆႈမၢၵ်ႇႁူဝ် ႁႂ်ႈသလၢတ်ႇၵွၼ်ႇ ၽိူမ်ႉသလၢတ်ႇ သႂ်ႇၼႆႉ ဝႆႉလႄႈၼႃႈ ဝႃႈသတႅတ်ႉထိုင် လႆႈ လႆႈပွႆႇၵႂႃႇထၢင်ႇဢွၵ်ႇၵႂႃႇ ဝႃႈႁဝ်းၸႂ်ႉသၵိဝ်း တၢင်းၵႂႃႇဢဝ်မိင်းၼႆၶႃႈၼႃႈ။ ထိုင်မႃးၵႂႃႇၵေႃႈလႆႈ တေမီးၼႂ်းထမ်ႈဢႃႈ။ ဢမ်ႇၶႃႈ ပၼ်တူၺ်းၽႅၼ်ႇတီႈၵွၼ်ႇၼႆႉ ၽွၼ်းၼႆႉၼႆႉ ဢၼ်ၶႃႈယူႇဝႆႉၼႃႈ။ ၸိူဝ်းႁဝ်းၵိူတ်ႇ ၼႆႉ ႁဝ်းၵိူတ်ႇတီႈၼႆႈလႃႇ ဝႃႈၽႂ်လိူမ်ႈၵဵပ်းမႃးမႂ်ႇ ၶႂ်ႈမႃးဢဝ်ၵေႃႈ ၼႆႉ ၶိုၼ်ႈမႃးၼႃႈ။ ၵေႃႈၼႃႇ လႆႈမႃးမၢင်ၵေႃႉ မၢင်ၵေႃႉလႃႈဝႃႈဝႆႉၼႃႇ ၶႅၼ်ႇၼႃႇ မၢင်ၵေႃႉလႃႈဝႃႈ။ ၵေႃႈလႄႈ ဝဵဝ်ႇၽၢၼ်ႇမႅၼ်ႇၼမ်လႄႈ မႃးမၢင်ၼႆႉ မၼ်းၸႂ်ႈ ပေႃးၽႂ်ၸႂ်ႉလၢပ်ႇ လႄႈ ဝဵဝ်ႇ ၸႂ်ႉလၢပ်ႇဢၼ်ၼႆႉလႄႈ ၵေႃႈ လႄႈ ဝဵဝ်ႇၵေႃႈၼမ်ဢွၵ်ႇၵေႃႈ မိူဝ်ႈၵႆႈၶႃႈ ဢတ်းၶလိပ်ႉဢွၼ်မႃးဢဝ်ၵမ်း မိူဝ်ႈၵႆႈ ၶႃႈမႃးတူၵ်းတၢႆ တူၵ်းၵႂႃႇတၢႆၼႆႁႅင်း ၽၼ်းႁႅင်းဝႆႉၵွၼ်ႇၼႃႇ။ ၶႃႈဢပ်ႉလႄႇဝႄႇၵေႃႈ ဢမ်ႇႁူႉၼႃႇ လႄႇဝႄႇ 10 လူင်းၵႂႃႇၸွမ်းၸၼ်ႉႁိၼ်ၼႆႉလီလီ ၵမ်းတူၵ်းတၢႆၸိူင်ႉၶႃႈ မိူဝ်ႈၼႆႉၼႃႇ သုမ်းၶၢဝ်းယၢမ်းၶႃႈ ၶႃႈတူၵ်းဢၢတ်ႇတၢႆတီႈၼႆႈ မိူဝ်ႈၼႆႉ ၵဝ်ၼႃႇ ၵၢၼ်ဢၢတ်ႇ ၼႆႉ ပိုတ်ႇၽွၼ်းဝႆႉၼႆၵွၼ်ႇၵေႃႈလႆႈ ဢဝ်ၶႂ်ႈၼၼ်ႉၼႆႉ ပေႃးတၢႆလႄႈ ဢမ်ႇလႆႈၵေႃႈ လႅၼ်ႈမႃးမႂ်ႇ ယင်းၶႃႈမိူဝ်ႈၼႆႉ ၶႂ်ႈဢဝ်သိုၵ်းႁၢၼ်ၸိူဝ်းၼႆႉၵေႃႈ ဢဝ်ၶႃႈၼႃႈ၊ ဢမ်ႇဢဝ်ၶႃႈ လႆႈဢွၼ်ၵႂႃႇဢဝ်လၢပ်ႇဝႆႉ ၵႂႃႇမၢင်ပွတ်းယၢမ်းလဵဝ် ဢမ်ႇလႆႈသုမ်းၶၢဝ်းယၢမ်းသင်။ ၵႂႃႇပိုတ်ႇႁွၵ်းတူၺ်း တီႈႁိမ်းႁွင်ႈပွတ်း တေမီးတီႈၼင်ႈလိုဝ်ႈႁိုဝ်ဢိတ်း။ ၼႂ်းႁွင်ႈၼႆႉ ဢဝ်ဝႃႈႁွင်ႈပွတ်း ပိုတ်ႇႁွၵ်းတူၺ်းၼႆႉၵွၼ်ႇၼႃႈ။ မႃးၺႃးပီႈဢလဵၵ်ႉသၢၼ်ႇတိူဝ်ႇ တီႈၼႆႈၼႆႉ ႁႂ်ႈမႃးပိုတ်ႇၽွၼ်းဝႆႉၼႆႉၵွၼ်ႇ။ ပေႃးၽႂ်ၶဝ်ႈ မၢင်ပွတ်းလႆႈတၢႆၵေႃႈ တေလႆႈမႃးၵိူတ်ႇၼႆႉၵႂႃႇသၵ်း လႅၼ်ႈၸမ်ၸမ်ၼႃႇ။ ဢူဝ်ႈ မႃးႁႅင်းဝႃႈ ၶႂ်ႈၺႃးလၢပ်ႇ ၶႂ်ႈၸၢမ်းတူၺ်းႁႃႉ။ ၵမ်းလဵဝ်လႄႈ ၽူႈၼမ်းၵၼ်ၼေႃႈ ဝေးလႃး ပပ်ႉၵွၼ်ႇ။ ဢူဝ်ႈ ၶႃႈ ဢမ်ႇလႆႈဢဝ်ၵၼ်ၾႆးမႃးဝႃႈ။ ယၢင်ႇလၢႆလၢႆၵေႃႈ မူတ်း ႁၢင်ႈသႂ်ႇဝႆႉၵွၼ်ႇ။ ဢူဝ်ႇၶေႇ ၵိၼ်မႃးၼႆႉ ၶဝ်ႈၵႂႃႇ သမ်ႇမွၼ်ႇ ၵူၼ်းမႃးၸွႆႈလႆႈယဝ်ႉ လႆႈဢႃႈ။ သမ်ႇမွၼ်ႇ တူဝ်လၢင်ႉငဝ်းၶႃႈလႄႈ ၶႃႈၶၢႆသမ်ႇမွၼ်ႇ လၢင်ႉငဝ်းၶႃႈ မႃးၸွႆႈ ႁဵတ်းလႆႈဝႆးဝႆး။ ၽႂ်မီးသင်ၵေႃႈ ၸႂ်ႉၼၼ်ႉၼႃႇ။ ဢူဝ်ႈ မၼ်းၶဝ်ႈႁႃႉ ၶဝ်ႈယၢမ်းၼၼ်ႉၼႃႇ။ ဢဝ်ၵၼ်ၾႆးသႂ်ႇဝႆႉၼႃႇ။ ပေႃးၶႃႈတူဝ်ၼႆႉ လႆႈလႄႈ လႆႈလၢပ်ႇဢၼ်ၶႃႈယိပ်းၼႃႇ။ ဢဝ်ယိပ်းလႄႈ။ ဢူဝ်ႈ ၶဝ်ယင်း မၼ်းသၵ်ႉၶႃၶဝ်ယင်းလႄႈ ၵၢၼ်သၵ်ႉၶဝ်ယိပ်းၼႃႇ။ ဢူဝ်ႈႁူဝ်ႈ လိူတ်ႈတႅၵ်ႇဢႃႈ။ ဢိူဝ်ႈ ပၢတ်ႇတႅင်းႁူင်။ ဢၼ်ႁူလႃႇတီႈ ဢူဝ်ႈ ဝူင်းလူမ်ႈၵမ်ႉလႆႈၵွၼ်ႇ။ တၢမ်းငႄႈ ဢိူဝ်ႈ ၼၼ်ႉၵေႃႈလႄႈ ႁႂ်ႈလူႉလႆႈလၢပ်ႇမႃး လူႉလႆႈႁူဝ်ၸႂ်မင်းၵွၼ်းဢၼ်ၼႆႉ လႆႈလၢပ်ႇမႃး။ ၼႆႉ လၢပ်ႇၶႃႈယိပ်းၼႆႉၼႆႉ ဢၼ်လႆႈမႃးမိူဝ်ႈၵႆႈၼႆႉ လႄႇဝႄႇပႆႇမီးယင် ဢၼ်ၶႃႈၸႂ်ႉၼႆႉ လႆႈပွၵ်ႈ 10 ဢၼ်ၼႆႉ ပႆႇပွၵ်ႈယင်။ ၶႅမ်ႉယႃႉလႄႈၼႃႇ။ ဢူဝ်ႇၶေႇ ဢွၵ်ႇလႅဝ်ႉ မႃးၶႂ်ႈၸႂ်ႉၼႄတီႈၼႆႈ ၼႃႈလၢၼ်ႇၼႆႉ ၼႃႈလၢၼ်ႇၼႆႉယဝ်ႉ။ ၵေႃႈ မၢင်တူဝ်ထမ်ႇမတႃႇတႄႉ ႁႅင်းဝႆႉၵႂႃႇ။ ၶႃႈယွၼ်းဢဝ်ၶႃႈ ဢပ်ႉၵရဵတ်ႉမႃး 10 ယဝ်ႉ ၼႆလူး ၶဝ်ပဵၼ်ၽၼ်း ၼႆၶႃႈ တီႈပွၵ်ႈမႃး 10 ယဝ်ႉၼႆၼႃႇ။ ဢဝ်တူၺ်းၶႃႈ လႆႈမႃးမိူဝ်ႈလႂ် ပႆႇတီႈပွၵ်ႈ ဢဵတ်းဢဵတ်းၶဝ်ႈၵႂႃႇ။ ၶဝ်ဢိတ်းၼႃႇ။ ဢိူဝ်ႈ ဝႃႈပဵၼ်ၵဵမ်း လိူင်ႈၵဵမ်းမၢႆၼိုင်ႈၼႆႉ ၶဝ်လိုၵ်ႉ ၶဝ်ႁႅင်းၵႂႃႇၼႆၶႃႈ ဢႅၼ်ႇၵျီႇ ပွၵ်ႈၶဝ်လူး။ ၶႃႈ ဢႅၼ်ႇၵျီႇ ပွၵ်ႈၶႃႈ လဵၼ်ႈၵဵမ်း မိူၼ်ယၢင်ႇၶႃႈ ၸဝ်ႈဢေႇၶႃႈ ၶိုၼ်းမႃးလိူမ်ႈမႂ်ႇ ပၢတ်ႇၵႂၢင်ၶၢင်ၵေႃႈလႆႈ ၺႃးလၢႆတူဝ်။ ၶဝ်ႁႅင်းလိူဝ် ပေႃးၽၢၼ်ႇပႆႇဢၼ်ၵီႈဝွင်ႇ ၶႅၼ်းၶဝ်ႁႅင်းဢၼ်ၼၼ်ႉၼႃႇ။ ဢိူဝ်ႈ ဢပ်ႉလႄႇဝႄႇ 20 ႁၢင်ႈ ၶႅၼ်းၶဝ်ႁႅင်းၼႃႇ။ ႁႂ်ႈၶႃႈလႄႇဝႄႇ 10 ဝႆႉၵွၼ်ႇ။ ပေႃးၶႃႈတီႈဝွၵ်ႇလႄႇဝႄႇ 20 ႁၢင်ႈ ၶႅၼ်းၶဝ်ႁႅင်း။ ဢူဝ်ႇၶေႇ ၶႃႈတတ်းၶလိပ်ႉဝႆႉၵႃႈၼႆႉၵွၼ်ႇၼေႃႈ။ ပိၼ်ႇႁူဝ်ၶႃႈၶိုၼ်းမႃး။ ၼႆႉ ႁူဝ်မႅမ်ႇပႃႇရႅၼ်ႇၼႆႉၵေႃႈလႆႈၼႃႇ ဢၼ်လႂ်မွၵ်ႇႁူဝ်မႃး။ ဢူဝ်ႇၶေႇၶႃႈ ပၢႆႉပၢႆး လိုမ်းတိတ်းတၢမ်းၵၼ်ၶႃႈၼႃႇ။ ဢိူဝ်ႈ မၢႆၼႃႈၶႃႈ တေဢွၼ်ၵႂႃႇဢဝ်လၢပ်ႇဢဝ်ယၢင်ႇၵေႃႈ တိတ်းတၢမ်းပႂ်ႉတူၺ်းၶႃႈၼႆႉ။ ပေႃးၶႂ်ႈႁႂ်ႈၶႃႈဢွၼ်ၵႂႃႇဢဝ်ယၢင်ႇၵေႃႈ သႂ်ႇၶွမ်းမႅၼ်ႉဝႆႉတႂ်ႈၶလိပ်ႉၶႃႈၼၼ်ႉလႆႈၼႃႇ။ ၶႃႈတေဢွၼ်ၵႂႃႇဢဝ်။